ႁဵတ်းသင်ပၼ်တႃႇၵူၼ်းမိူင်းႁဝ်းၼႆႉ လွင်ႈႁူမ်ႇလူမ်ႈၼႆႉ မၼ်းလူဝ်ႇမီးၼၼ်ႉၶႃႈၼေႃႈ။ ၼႂ်းမိူဝ်ႈႁဝ်းၵဵပ်းၶွၼ်ႇဢဝ်ၼႆႉ ဢမ်ႇၸႂ်ႈဝႃႈၵူၼ်းမိူင်းၼႆႉပဵၼ်ၶႃႈၶႃႈလူးၼႃႇ။ ၵူၼ်းမိူင်းၼႆႉ မၼ်းပဵၼ်တႃႇႁဵတ်းမႃးႁႃၵိၼ် တႃႇတေႁၵ်ႉသႃၽႅၼ်ႇလိၼ်ဝၢၼ်ႈမိူင်းႁဝ်း တႃႇတေႁၵ်ႉသႃႁႆႈၼႃးႁဝ်း တႃႇတေႁၵ်ႉသႃၸိူဝ်ႉၶိူဝ်းႁဝ်း ၵႅၼ်ႇၶႅင်မႃးၼႆႉ ၵူၼ်းမိူင်းၼႆႉၵေႃႈ မီးသုၼ်ႇတင်းၼမ်ၶႃႈ။ ယွၼ်ႉပိူဝ်ႈၸိူင်ႉၼႆ တပ်ႉသိုၵ်းၼႆႉ လူဝ်ႇလႆႈဢဝ်ႁူမ်ႇလူမ်ႈပၼ်ၶဝ်ၸိူဝ်းၼႆႉၼေႃႈ ဢၼ်ယူႇၼႂ်းပိုၼ်ႉတီႈၼေႃႈ ၸုမ်းလႂ်သမ်ႉဝႃႈၶႃႈၼႃႇ တူဝ်ႁႂ်ႈပဵၼ်ဝႃႉၵေႃႈယဝ်ႉ ပဵၼ်ပဢူဝ်းၵေႃႈယဝ်ႉ ပဵၼ်ပလွင်ၵေႃႈယဝ်ႉ ပဵၼ်တႆးၵေႃႈယဝ်ႉၼႃႇ ဢၼ်ၶဝ်ႈၸိုဝ်ႈသိုၵ်းယူႇတင်းလၢႆၼႆႉ ဢမ်ႇၸႂ်ႈဝႃႈတေလႆႈၵႂႃႇပၼ်ႁႅင်းၸူၼ် ဢမ်ႇၸႂ်ႈဝႃႈတေလႆႈၵႂႃႇႁူမ်ႈၵၼ်ႁဵတ်းၸူၼ်ၶႃႈၼႃႇ။ ဢၼ်ၼၼ်ႉၵေႃႈ ႁႂ်ႈပွင်ႇၸႂ်ပၼ် ၵႂၢမ်းဝႃႈၸူၼ်ၼႂ်းသိုၵ်းၼႆႉ ဢမ်ႇၸႂ်ႈၶေႃႈလဵဝ်ၼႃႇၼေႃႈ။ ပႃႇတီႇမႂ်ႇသုင်ၸိုင်ႈတႆးၶႃႈ ၶဝ်လၢတ်ႈဝႃႈ ႁဵတ်းသိုၵ်းၵူၼ်းၵူၺ်း ၶဝ်ဝႃႈ ၸွင်ႇယုမ်ႇယမ်လႆႈၶႃႈႁႃႉ ၸၢႆးၸွမ်။ မၢႆထိုင်ဝႃႈ ႁဵတ်းသိုၵ်းၵူၼ်းမိူင်းၼႆႉ ၶႂ်ႈႁႂ်ႈပီႈၼွင်ႉၶဝ်ဝႃႈၼႆၶႃႈၼႃႇ။ ႁဵတ်းသိုၵ်းၵူၼ်းၵူၺ်းၼႆႉၼႃႇ ပီႈၼွင်ႉၶဝ်ဝႃႈ တေၶႂ်ႈဝႃႈ ႁဵတ်းသိုၵ်းၵူၼ်းမိူင်းၵူၺ်း ၶႂ်ႈဝႃႈၼႆၶႃႈၼေႃႈ။ ဢမ်ႇပူၵ်းပွင်သင် ႁဵတ်းသိုၵ်းၵူၼ်းယွၼ်းၵူၺ်းၼႆႁႃႉ။ မိူဝ်ႈလဵဝ်တႄႉ မၼ်းၵေႃႈလၢႆးၼၼ်ႉၶႃႈၼႃႇၼေႃႈ။ မၼ်းၵေႃႈလၢႆးၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ဝႃႈႁဝ်းၶႃႈမႃးတူၺ်းၼႆႉ လွင်ႈၵႅင်ႉၶေႃးသဵၼ်ႇတိူဝ်ႇၼႆႉ ပိူၼ်ႈၽဵဝ်ႈၵူႈမိူင်းဢႃႉ မိူဝ်ႈလဵဝ်ၼႆႉၼေႃႈ။ တင်းမၢၼ်ႈၼႆႉၵေႃႈ ၽဵဝ်ႈႁႅင်းၼႃႇ ၸွင်ႇလႃႇသင်။ မၢၼ်ႈၼႆႉ ဢၼ်တႃႇတေႁၵ်ႉသႃသရေႇၼႃႈတႃသိုၵ်းမၢၼ်ႈၼႆႉ မၼ်းမီးလွင်ႈၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇၵူၺ်းၶႃႈၼႃႇ မိူဝ်ႈလဵဝ်ၼႃႇ။ ႁဵတ်းပၢင်လိူၵ်ႈတင်ႈၵေႃႈ ၵူၼ်းမိူင်းဢမ်ႇယွမ်းႁပ်ႉ ယဝ်ႉၵေႃႈ တၢင်ႇမိူင်းၵေႃႈဢမ်ႇယွမ်းႁပ်ႉၼႃႇ တဵၵ်းတဵင်ႁႂ်ႈႁဵတ်းဢဝ်ၵူၺ်း။ ၵမ်းၼႆႉ တႃႇတေႁႂ်ႈၸိုဝ်ႈသဵင်သိုၵ်းမၢၼ်ႈလီ ႁႂ်ႈမီးၸဝ်ႈတိုၼ်းလၢင်း ႁတ်းမႃးလူင်းတိုၼ်းလၢင်းၼႆႉ မၼ်းတေလႆႈ ၼိုင်ႈၼႆႉ လူဝ်ႇမီးလွင်ႈလိူၵ်ႈတင်ႈၼေႃႈ။ သွင်မႃးၼႆႉ လူဝ်ႇၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇ။ ပေႃးၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇ မၼ်းၵေႃႈလႆႈၸႂ်မိူင်းၶႄႇၼႃႇ။ ၸင်ႇလႆႈဝႃႈ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၼႆႉ ၸုမ်းလႂ်တီႈဢမ်ႇမႅၼ်ႈမၼ်း ၸုမ်းလႂ်တီႈတေႃႇသူႈမၼ်း မၼ်းတေၼႄဝႃႈ ႁူမ်ႇလူမ်ႈပၼ်ၵႅင်ႉၶေႃးသဵၼ်ႇတိူဝ်ႇ။ ၵမ်းၼႆႉ ၸုမ်းလႂ်မႅၼ်ႈမၼ်း ယွမ်းမၼ်း ႁဵတ်းၸွမ်းမၼ်း ဢမ်ႇသၢၼ်ၶတ်းမၼ်း ဢမ်ႇတေႃႇသူႈမၼ်း မၼ်းၵေႃႈတေဢဝ်ႁူမ်ႇလူမ်ႈပၼ် မၼ်းၵေႃႈတေပွႆႇလွတ်ႈၵႂႃႇၼႃႇ။ ယဝ်ႉၵေႃႈလႆႈၵိၼ်ၸွမ်းၵၼ်ၼႃႇ။ ယုၵ်ႉတူဝ်တႅၵ်ႈမၼ်းၵေႃႈ ပေႃးတၢင်းမိူင်းယၢင်းၵေႃႈမီး DKBA ယဝ်ႉၵေႃႈ BGF သွင်ၸုမ်းၼႆႉပဵၼ်ၸုမ်းၼိုင်ႈ ၸေႃးၶီႇတူႇပဵၼ်ၸုမ်းၵႃႉယႃႈ သွင်မႃးၵေႃႈပဵၼ်ပႃးၸုမ်းႁူမ်ႇလူမ်ႈၵႅင်ႉၶေႃးသဵၼ်ႇတိူဝ်ႇ ၸုမ်း DKBA ၵေႃႈပဵၼ်ၸုမ်းၵႃႉယႃႈ ယဝ်ႉၵေႃႈပဵၼ်ၸုမ်းႁူမ်ႇလူမ်ႈၵႅင်ႉၶေႃးသဵၼ်ႇတိူဝ်ႇ။ ၵူၺ်းၵႃႈ ၽိူဝ်ႇၶဝ်ၵႂႃႇႁဵတ်းၵေႃႉသိုၵ်းမၢၼ်ႈၼေႃႈ သိုၵ်းမၢၼ်ႈၼႆႉ ဢမ်ႇလၢတ်ႈသေၶေႃႈဝႃႈ ၶဝ်ၵဵဝ်ႇၶွင်ႈၵႅင်ႉၶေႃးသဵၼ်ႇတိူဝ်ႇ ၶဝ်ၵဵဝ်ႇၶွင်ႈယႃႈမဝ်းၵမ်ၼႆ သိုၵ်းမၢၼ်ႈၼႆႉ ဢမ်ႇဝႃႈသေပွၵ်ႈ။ ၵူၺ်းၵႃႈ သမ်ႉၵႂႃႇၼႄဝႃႈ KNU KNLA ၶဝ် PDF ၶဝ်ၼႆႉ ၵႃႉယႃႈမဝ်းၵမ် ႁူမ်ႇလူမ်ႈပၼ်ၵႅင်ႉၶေႃးသဵၼ်ႇတိူဝ်ႇ ဢၼ်ၼႆႉၶႃႈၼႃႇ။ ၽၢႆႇလႂ်တေႃႇသူႈမၼ်း မၼ်းတေဢဝ်လွင်ႈတၢင်းၵႅင်ႉၶေႃးသဵၼ်ႇတိူဝ်ႇၼႆႉ ပေႃႉသႂ်ႇ ဢဝ်ယႃႈမႃႉယႃႈလမ်ၼႆႉ ပေႃႉသႂ်ႇ ပိူဝ်ႈတေႃႇသူႈမၼ်းၶႃႈၼႃႇ။ ပိူဝ်ႈဢမ်ႇတေႃႇသူႈမၼ်း ယူႇလွတ်ႈၵႂႃႇ။ ပွင်ႇဝႃႈသင်လႃႇၼႆ မၼ်းပွင်ႇဝႃႈ ႁႂ်ႈႁဝ်းၼႆႉ မီးတၢင်းၽိတ်းဝႆႉၼႂ်းတူဝ်။ ၵမ်းၼႆႉ ပေႃးသူဢမ်ႇႁဵတ်းၸွမ်းၵဝ် ၵဝ်တေလၢတ်ႈဝႃႈ သူၼႆႉၵႃႉယႃႈၶၢႆၽိၼ်ႇၼေႃႈ၊ သူၼႆႉႁူမ်ႇလူမ်ႈၵႅင်ႉၶေႃးသဵၼ်ႇတိူဝ်ႇ ဢဝ်လွင်ႈတၢင်းၼႆႉသေ လႆႈၵႂႃႇတိုၵ်း မၢၼ်ႈၼႆႉ မၼ်းႁဵတ်းၸိူင်ႉၼႆ။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းမႆႈၸႂ်တီႈသုတ်းလႆႈ ႁဝ်းမႆႈၸႂ် မိူၼ်ၸိူင်ႉၼင်ႇ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ၵူဝ်မၼ်းလႆႈၺႃးၶေႃႈၵၢဝ်ႇႁႃၼႆႉၼေႃႈ။ ပေႃးဝႃႈၶေႃႈၵၢဝ်ႇႁႃၼႆႉၼႆ မၼ်းႁတ်းတေႃႇသူႈမၢၼ်ႈဢဝ်ၵမ်းၼႆႉ။ ယွၼ်ႉပိူဝ်ႈၼိုင်ႈ မၼ်းတေႁူႉတူဝ်မၼ်း မၼ်းမီးတၢင်းၽိတ်းၼေႃႈ။ ဢၼ်ၼၼ်ႉ တေႁဝ်းၶႃႈလၢတ်ႈမႃးလၢႆပွၵ်ႈၶႃႈၼႃႇ။ မၼ်းပဵၼ်လွင်ႈတႄႉ ႁဝ်းယုၵ်ႉၼႄတူဝ်တႅၵ်ႈမၼ်း ၸႂ်ႈဝႃႈ ၶႃႈၵႂႃႇၼႄတၢင်းၽိတ်း ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇၸႂ်ႈ။ ၶႂ်ႈပႃႇတီႇမႂ်ႇသုင်ၸိုင်ႈတႆးၶဝ်ၼႆႉ ႁႂ်ႈပူၼ်ႉလွတ်ႈလွင်ႈၼိုင်ႈ လွင်ႈယႃႈ သွင် လွင်ႈၵႅင်ႉၶေႃးသဵၼ်ႇတိူဝ်ႇၼႃႇ။ ပေႃးပူၼ်ႉလွတ်ႈၶေႃႈၵၢဝ်ႇႁႃၼႆႉၼႆ ၸိုဝ်ႈသဵင်တပ်ႉသိုၵ်းၵေႃႈတေလီမႃး လၢႆးလုၵ်ႉၽိုၼ်ႉၵေႃႈ မၼ်းၵေႃႈတေၸႅတ်ႈၸၢင်ႇမႃးၼၼ်ႉၶႃႈၼႃႇၼေႃႈ။ သူင်ႇပၼ်ဢမေႇရိၵၢၼ်ႇ မႃးသူင်ႇပၼ်ထႆး ၶေႃႈမုၼ်းတင်းသဵင်ႈၼၼ်ႉၼေႃႈ ဝႃႈသၢၵ်ႈသေႇလၵ်းထၢၼ်မၼ်းၶႃႈၼေႃႈ။ ၵမ်းၼႆႉ ပေႃးဝႃႈႁဵတ်းၼၼ်ၼႃႇၼႆ ယွၼ်ႉပိူဝ်ႈလွင်ႈတၢင်းယႃႈၼႆႉသေလႄႈ ၸဝ်ႈၶုၼ်သၢၼ်ၼႆႉ မီးႁႅင်းသိုၵ်း 30,000 ပၢႆ ၶႅၵ်ႇၵွင်ႈၵၢင်ႇၵႂႃႇၼႆႉ ပၢႆႈၵႂႃႇသူႇႁႃတၢင်းၼေႃႈ။ မိူၼ်ၸိူင်ႉၼင်ႇ ၸဝ်ႈလႅင်းသၢႆႁိူင်းၶဝ် ပၢႆႈၵႂႃႇႁဵတ်းပျီႇတူႉၸိတ်ႉ ၵမ်းၼႆႉ မိူၼ်ၸိူင်ႉၼင်ႇ ဢၼ်ၵႂႃႇယူႇ ယၢင်ႇၼႆ တင်းသီႇပေႃႉ တင်းမိူင်းၶိူဝ်းၼႆႉ တင်းယၢင်ႇၼႆၼေႃႈ ၸဝ်ႈယၢင်ႇၼႆ မီးထႅင်ႈၵေႃႉၸုမ်းပျီႇတူႉၸိတ်ႉၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ လုၵ်ႉဢွၵ်ႇၵႂႃႇတီႈၸဝ်ႈၶုၼ်သၢႆ တႅၵ်ႇၵႂႃႇႁဵတ်းပျီႇတူႉၸိတ်ႉၶဝ်ၼႃႇ။ မၼ်းတႅၵ်ႇယၢႆႈၵၼ် ၸိူဝ်းဢွၵ်ႇၵႂႃႇၼၼ်ႉ ၵႂႃႇႁဵတ်းပျီႇတူႉၸိတ်ႉမူတ်းဢႃႉၼႃႇ။ မိူၼ်ၸိူင်ႉၼင်ႇ ၸဝ်ႈၵၢၼ်းယွတ်ႈႁဝ်း ၸိူဝ်းၼႆႉတႄႉ ၵႂႃႇႁဵတ်းပျီႇတူႉၸိတ်ႉသေတႃႉၵေႃႈ ၶဝ်ၵေႃႈဢဝ်ငမ်းယဵၼ်ၼေႃႈ။ ၵူၺ်းၵႃႈဝႃႈ ၶဝ်ဢမ်ႇပႆႇလႆႈၸိုဝ်ႈပျီႇတူႉၸိတ်ႉၶဝ်လႆႈ မိူၼ်ၸိူင်ႉဝႃႈ ဢဝ်ငမ်းယဵၼ် မိူၼ်ၸိူင်ႉၼင်ႇ SSPP ၶဝ်ႁဵတ်းမိူဝ်ႈလဵဝ် မိူၼ်ၸိူင်ႉ RCSS ၶဝ်ႁဵတ်းမိူဝ်ႈလဵဝ်ၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇၸဝ်ႈ ယၢင်ႇၼႆ ပူဝ်ႇမူၼ်းၼေႃႈ ပူဝ်ႇမူၼ်းၼႆႉ တၢင်းယၢၼ်းၼႆႉၶႃႈၼႃႇ ပူဝ်ႇမူၼ်းတၢင်းယၢၼ်းၼႆႉၵေႃႈ မၼ်းပဵၼ်လုၵ်ႈၼွင်ႉၸဝ်ႈၶုၼ်သၢႆၶဝ် မိူၼ်တၢင်းၶႃႈၼႃႇ။ မၼ်းၵေႃႈ ၶဝ်ၸိူဝ်းၼႆႉ ပေႃးဝႃႈၸဝ်ႈၶုၼ်သၢႆၶႄႉပုပ်ႉၼႆ ၶဝ်ၸိူဝ်းၼႆႉၵေႃႈ ၵႂႃႇၶႄႉၸွမ်းမၢၼ်ႈၼေႃႈ ၶဝ်ၵေႃႈ ၶဝ်ယိပ်းၵွင်ႈယူႇဝႆႉ ႁဵတ်းပျီႇတူႉၸိတ်ႉၼေႃႈ။ ၶုၼ်သၢႆလႆႈဝႃႈ ၶႄႉပုပ်ႉၼႆၵေႃႈ မၼ်းႁဵတ်းပျီႇတူႉၸိတ်ႉယဝ်ႉ မၼ်းၵေႃႈလႅဝ်မူတ်းယဝ်ႉ။ ၵမ်းၼႆႉ မိူၼ်ၸိူင်ႉၸဝ်ႈသိုၵ်းၶဝ်ဢမ်ႇယွမ်းၶႄႉၼႆၵေႃႈ ၸဝ်ႈသိုၵ်းၵေႃႈလုၵ်ႉၽိုၼ်ႉ ပဵၼ်သိုၵ်းလုၵ်ႉၽိုၼ်ႉယူႇၼႂ်းထိူၼ်ႇၼေႃႈ။ ႁၼ်ဝႃႈ တပ်ႉသိုၵ်းတႆးႁဝ်းၼႆႉ မၼ်းၵွႆယွၼ်ႉပိူဝ်ႈသင်လႃႇၼႆ မၼ်းၵွႆယွၼ်ႉပိူဝ်ႈဝႃႈ ယႃႈၵူၺ်းၶႃႈၼႃႇ ၵွႆယွၼ်ႉပိူဝ်ႈဢဝ်တၢင်းၽိတ်းယၢင်ႈ ပူႇသႂ်ႇပၼ်ႁဝ်းၵေႃႈ တေႃႇသူႈတႄႉတႄႉၵေႃႈဢမ်ႇလႆႈ ၵမ်းၼႆႉ ထႆးၵေႃႈဢမ်ႇႁတ်းႁဝ်းၽွင်ႈၼႃႇၼႃႇ ယူႇၸမ်ထႆး ထႆးယိုဝ်းထႅင်ႈၼႃႇ။ တီႈၼႆႈ တႆးသုမ်းၵႂႃႇၶႃႈၼေႃႈ မိူဝ်ႈပၢၼ်ၶုၼ်သႃႇၼေႃႈ မိူဝ်ႈပၢၼ်ၶုၼ်သႃႇ တႆးၵႂႃႇယွၼ်ႉပိူဝ်ႈယႃႈ ၵမ်းၼႆႉ မိူဝ်ႈပၢၼ်ပႃႇတီႇမႂ်ႇသုင်ၸိုင်ႈတႆးၵေႃႈ တေၵႂႃႇယွၼ်ႉပိူဝ်ႈ ၼိုင်ႈၼႆႉယႃႈ သွင်ၼႆႉ ၵႅင်ႉၶေႃးသဵၼ်ႇတိူဝ်ႇ ႁဝ်းၶႃႈဢမ်ႇၶႂ်ႈမၼ်းပႆၶိုၼ်းႁွႆးၵဝ်ႇဢႃႈၼႃႇ။ ယႃႇပေဝူၼ်ႉဝႃႈ မၼ်းၵဵဝ်ႇသင်သူလူင် ၵၢၼ်မိူင်းသူယူႇမိူင်းထႆးပုၼ်ႉၼေႃႈ ႁဝ်းယူႇမိူင်းတႆးၼႆႉ ယႃႇပေဝူၼ်ႉၼၼ်ၼႃႇၶႃႈၼႃႇ။ ၼႂ်းမိူင်းတႆးၼႆႉ သူၸဝ်ႈၵဵပ်းၶွၼ်ႇ သူၸဝ်ႈၼမ်ႉလီႁိၼ်ၽၢဝ်ၶၢႆ သူၸဝ်ႈၵဵပ်းသိုၵ်း မၼ်းဢဝ်တီႈပိူၼ်ႈ မၼ်းဢဝ်ပဵၼ်ၵူၼ်းမိူင်းတႆးၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းၵဵဝ်ႇၶွင်ႈၸွမ်းၵူၼ်းတႆးႁဝ်းၶႃႈ ၵူႈတီႈၵူႈၵေႃႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈဝႃႈ ၵမ်းၼႆႉ ပေႃးမၢၼ်ႈဝႃႈ ပႃႇတီႇမႂ်ႇသုင်ၸိုင်ႈတႆး ၵႃႉယႃႈ လဵင်ႉဝႆႉၵႅင်ႉၶေႃးသဵၼ်ႇတိူဝ်ႇ ၵမ်းၼႆႉ ပေႃးမၢၼ်ႈၵႂႃႇယိုဝ်းၼႆ သူၸဝ်ႈတေဢမ်ႇႁတ်းယိုဝ်းမၢၼ်ႈဢေႃႈ ၵမ်းၼႆႉ သူၸဝ်ႈတေပၢႆႈဢႃႈ။ ယွၼ်ႉပိူဝ်ႈသူၸဝ်ႈမီးတၢင်းၽိတ်းၶေႃႈႁႃႁႃၼႆႉၼႃႇ။ ပေႃးတေၶိုၼ်းယိုဝ်းမၢၼ်ႈပုပ်ႉၼႆ မၢၼ်ႈတေလၢတ်ႈဝႃႈ သူၼႆႉမီးၵႅင်ႉၶေႃး သူၼႆႉလဵင်ႉဝႆႉၵႅင်ႉၶေႃးသဵၼ်ႇတိူဝ်ႇ ႁဝ်းၼႆႉမႃးၽဵဝ်ႈယႃႈ မၢၼ်ႈတေဢဝ်လွင်ႈၼႆႉသေလႄႈ ပေႃႉသႂ်ႇပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်းၶႃႈသေလႄႈ ႁဵတ်းႁႂ်ႈမၢၼ်ႈၼၼ်ႉ မီးသီႇရိၼႃႈတၢႆ။ ၵမ်းလိုၼ်းသုတ်းမႃးၼႆႉ ဢမ်ႇႁတ်းတေႃႇသူႈမၢၼ်ႈၼႆ ယွၼ်ႉပိူဝ်ႈ ပေႃးတေႃႇသူႈမၢၼ်ႈပုပ်ႉ မၢၼ်ႈတေဝႃႈ သူၵႃႉယႃႈၶၢႆၽီၼႃႇ ႁဝ်းမႃးၽဵဝ်ႈယႃႈသူၼႆႉ ႁဝ်းမႃးၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇၼႂ်းၼႃႈတီႈသူၼႆႉၼႃႇ။ လိူဝ်သေဢမ်ႇႁတ်းတေႃႇသူႈမၢၼ်ႈဢေႃႈ ၵမ်းၼႆႉ တေၸၢင်ႈပဵၼ်ၶိူင်ႈမိုဝ်းမၢၼ်ႈၼႃႇ။ တေၸၢင်ႈပဵၼ်ၶိူင်ႈမိုဝ်းမၢၼ်ႈ ပေႃးဝႃႈသူဢမ်ႇမႃးပဵၼ်ၶိူင်ႈမိုဝ်းႁဝ်း ႁဝ်းတေပွႆႇၶၢဝ်ႇလွင်ႈသူၵႃႉယႃႈ ႁဝ်းတေပွႆႇၶၢဝ်ႇဝႃႈ သူလဵင်ႉဝႆႉၵႅင်ႉၶေႃးသဵၼ်ႇတိူဝ်ႇ။ ပေႃးမၢၼ်ႈဢဝ်လွင်ႈၼႆႉလွၵ်ႇမႃးပုပ်ႉၼႆ ၵမ်းလိုၼ်းသုတ်းမႃး သိုၵ်းတႆးႁဝ်း ၸိူဝ်းဢၼ်လႆႈ ၽၢတ်ႇပေႃႈယၢၼ်မႄႈ ၽၢတ်ႇပီႈယၢၼ်ၼွင်ႉ သွင်ႇယူႇၼႂ်းထိူၼ်ႇၼႂ်းပႃႇ လႆႈၵႂႃႇႁဵတ်းၵၢၼ်ပၼ်မၢၼ်ႈၶိုၼ်းၶႃႈ ၵမ်းၼႆႉၼႃႇ။ ႁဵတ်းႁိုဝ်ၶႃႈဝႃႈၼၼ်ၼႃႇ မိူၼ်ၸိူင်ႉၶႃႈယုၵ်ႉၼိဝ်ႉတႅၼ်း တီႈငၢႆႈငၢႆႈမၼ်းၼႃႇ မိူၼ်ၸိူင်ႉၼင်ႇ ၸေႃးၶိတ်ႉတူႇဢႃႈ မိူဝ်ႈတႄႇၸႃႉလုၵ်ႉၽိုၼ်ႉသိုၵ်းမၢၼ်ႈၼႆႉ မိူဝ်ႈတႄႇၸႃႉ PDF ၶဝ်ၵိူတ်ႇၶိုၼ်ႈၼၼ်ႉၼႆႉ ၶဝ်ၽွမ်ႉမၼ်းမူတ်းၶႃႈ ၵူၼ်းၼႂ်းမိူင်းယၢင်းၼႃႇၼႃႇ။ ဢမ်ႇဝႃႈတေပဵၼ် DKBA ၼႆႉ ဢမ်ႇဝႃႈတေပဵၼ် KNLA KNU ၼႆႉ ဢမ်ႇဝႃႈတေပဵၼ် KNU KNPC ၼႆႉ ဢမ်ႇဝႃႈတေပဵၼ် PDF ၼႆႉ ဢမ်ႇဝႃႈတေပဵၼ် DKBA ဢမ်ႇဝႃႈတေပဵၼ် BGF ၶဝ်မႃးႁူမ်ႈမၼ်းမူတ်းယဝ်ႉၶႃႈၼၼ်ႉၼႃႇ။ ၵေႃႈလႆႈၶဝ်မႃးႁူမ်ႈမၼ်းမူတ်းယဝ်ႉၼႆ မၢၼ်ႈသမ်ႉႁူႉတီႈဢွၼ်ႇဢွၼ်ႇၶွင်ယၢင်းၶဝ်ၸိူင်ႉႁိုဝ်လႃႇၼႆ DKBA ၼႆႉၵႃႉယႃႈၼႃႇ BGF ၼႆႉၵႃႉယႃႈၼႃႇ ယဝ်ႉၵေႃႈလဵင်ႉဝႆႉၵႅင်ႉၶေႃးသဵၼ်ႇတိူဝ်ႇၼႃႇ။ ၶိူဝ်းသွင်ၸုမ်းၼႆႉ ပေႃးဝႃႈၶိူဝ်းမႃးယူႇၽၢႆႇၵဝ် လွင်ႈၵႃႉယႃႈ လွင်ႈၵႅင်ႉၶေႃးသဵၼ်ႇတိူဝ်ႇၼႆႉ ၵဝ်တေဢမ်ႇလၢတ်ႈပႃး။ ၵဝ်တေဢဝ်လွင်ႈတၢင်းၼႆႉသေလႄႈ ပေႃႉပၼ် KNU KNLA ၸိူဝ်းတေႃႇသူႈတေႃႇသိုၵ်းမၢၼ်ႈၼႆႉၼႆႉ ပေႃးသူၸွႆႈၵဝ် တၢင်းၽိတ်းၼႆႉ ၶိုၼ်းၺႃး ၶေႃႈၵၢဝ်ႇႁႃၼႆႉ ၶိုၼ်းမီးဢေႃႈ။ ၵမ်းလိုၼ်းသုတ်းမႃးၼႆႉ DKBA လႆႈၸွႆႈသိုၵ်းမၢၼ်ႈ ယိုဝ်းၶိုၼ်းယၢင်းၽိူၵ်ႇၶႃႈ။ ယၢင်းၽိူၵ်ႇၼင်ႇၵၼ်ၼင်ႇၵဝ်ႇၸႂ်ႈၼႃႇ ယၢင်းပုတ်ႉထလႄႈ ယၢင်းၶရိတ်ႉယၢၼ်ႇၼၼ်ႉၶႃႈၼေႃႈ။ ၶႃသွင်ၸုမ်းလႆႈမၢင်ႇၶိုၼ်းၶႃႈၵမ်းၼႆႉ။ BGF ၼႆႉၵေႃႈ ယွၼ်ႉပိူဝ်ႈ KNU ၶဝ်ႁၼ်ဝႃႈ ႁဝ်းယၢင်းၽွမ်ႉမၼ်းမူတ်းယဝ်ႉ ပၼ်ၸေႃးၶိတ်ႉတူႇၶဝ်ၼႆႉ ဢုပ်ႉပိူင်ႇၵၼ်လႄႈ ဝဵင်းမျႃႉဝတီႇၼႆႉၼေႃႈ တင်းၸေႃးၶိတ်ႉတူႇ တင်း DKBA ၶဝ် ႁူမ်ႈမၼ်းၼႆႉ တေဢၼ်ဢုပ်ႉပိူင်ႇ ၵေႃႈလႆႈမႃးၼႃႇဝႃႈ ပေႃးဝႃႈသူဢမ်ႇသူင်ႇပၼ်ၶိူင်ႈၵွင်ႈၵၢင်ႇႁဝ်းၶိုၼ်း ပေႃးဝႃႈသူဢမ်ႇၸုၵ်းယူႇၽၢႆႇႁဝ်း ႁဝ်းတေဢဝ်ၶိူင်ႈမိၼ်ၼႆႉ မႃးယိုဝ်းပႅတ်ႈတီႈယူႇသူဢိူဝ်ႈ ၼႆၶႃႈၼႃႇ မၢၼ်ႈၼႃႇ။ ၵေႃႈၼႆ သွင်ၸုမ်းၼႆႉ ႁတ်းတိုၵ်းမၢၼ်ႈၶႃႈၼႃႇ။ DKBA ၵေႃႈဢမ်ႇႁတ်းတိုၵ်းမၢၼ်ႈ BGF ၵေႃႈဢမ်ႇႁတ်းတိုၵ်းမၢၼ်ႈ။ တၢင်းၼၼ်ႉတီႈၶဝ်တူၵ်းလူင်းမူတ်းယဝ်ႉ ယၢင်းၼႆႉ ပီၼိုင်ႈမႃးၵေႃႈ ႁဝ်းၽွမ်ႉၵၼ်ၼေႃႈ ႁူမ်ႈၵၼ်တိုၵ်းဢေႃႈ။ ပေႃးမၢၼ်ႈၼႆႉ ၵမ်လႆႈၸုတ်ႇဢွၼ်ႇမၼ်းၼေႃႈၶႃႈၼေႃႈ ၵမ်လႆႈတီႈဢွၼ်ႇဢွၼ်ႇမၼ်းၼေႃႈ။ မၢၼ်ႈဝႃႈ ပေႃးဝႃႈသူဢမ်ႇမႃးၸွႆႈၵဝ် ပေႃးဢမ်ႇၸုၵ်းယူႇၽၢႆႇႁဝ်းၼႆ ႁဝ်းတေဢဝ်ၶေႃႈမုၼ်း သၢၵ်ႈသေႇလၵ်းထၢၼ်ၼႆႉ ယိုၼ်ႈပၼ်တၢင်းတႃဝၼ်းတူၵ်းဢိူဝ်ႈ။ မၼ်းၸႂ်ႈဢမေႇရိၵၢၼ်ႇၶဝ်ၵေႃႈ ဢၼ်ဢမေႇရိၵၢၼ်ႇၶဝ်ဢွၵ်ႇမႃး ပိၵ်ႉဝႆႉၼေႃႈ ႁဝ်းဝႃႈၶွမ်ႇပၢတ်ႇၼၼ်ႉၼေႃႈ ပိၵ်ႉဝႆႉၸေႃးၶိတ်ႉတူႇၶဝ် ယဝ်ႉၵေႃႈ DKBA ၶဝ်ၼႆႉၼႃႇ ဢမ်ႇပၼ်ၶဝ်ႈမိူင်းဢမေႇရိၵၢၼ်ႇ ဢမ်ႇဝႃႈတေပဵၼ်လုၵ်ႈလၢၼ်ၶိူဝ်းၶၢႆႇၶွင်ၸေႃးၶိတ်ႉတူႇၶဝ် ၶိူဝ်းၶၢႆႇၶွင် DKBA ၶဝ်ၼႆႉ ဢမ်ႇပၼ်ၶဝ်ႈယူးရူပ်ႉ ဢမ်ႇပၼ်ၶဝ်ႈဢမေႇရိၵၢၼ်ႇ။ ယွၼ်ႉဝႃႈ လုၵ်ႉတီႈလႂ်မႃးၼႆႉ မၼ်းပဵၼ်မၢၼ်ႈၼႆႉ ဢဝ်ပၼ်ၼႆၶႃႈၼႃႇ။ ၵေႃႈၼႆ ဢမေႇရိၵၢၼ်ႇၶဝ်တဵၵ်းထႅင်ႈတၢင်း ၵမ်းၼႆႉ ထႆးၵေႃႈတေဢွၵ်ႇမၢႆၺွပ်းၸေႃးၶိတ်ႉတူႇၼေႃႈ ၼႃႇ ယိုၼ်ႈတၢင်ႇၼႂ်းသၽႃး ႁႂ်ႈဢွၵ်ႇမၢႆၺွပ်းၸေႃးၶိတ်ႉတူႇ ဢၼ်ၼၼ်ႉပဵၼ်ၽၢႆႇသၢၼ်ၶတ်းၼေႃႈ ၶုၼ်ရူမ်း ရၢင်ႇသိမၼ်းရူမ်းၼၼ်ႉၶႃႈၼႃႇ။ ႁႂ်ႈၺွပ်းၸေႃးၶိတ်ႉတူႇ ၵူၺ်းၵႃႈဝႃႈ ၼႂ်းသၽႃးၼၼ်ႉ မၼ်းၽၢၼ်ႇၼေႃႈ ၽၢၼ်ႇၼႂ်းသၽႃး။ ၵေႃႈၼႆ ပေႃးဝႃႈၼႂ်းသၽႃးဢမ်ႇမၵ်းမၼ်ႈၵေႃႈ ၶဝ်ၵေႃႈဢမ်ႇၸၢင်ႈဢွၵ်ႇမၢႆၺွပ်းၼေႃႈ။ မိူဝ်ႈၸဝ်ႉၼႆႉ ၽၢႆႇသၢၼ်ၶတ်းၼႆႉ ၶဝ်တုၵ်းယွၼ်းႁႂ်ႈဢွၵ်ႇမၢႆၺွပ်းၸေႃးၶိတ်ႉတူႇၶႃႈၼေႃႈ။ ဝႃႈၸေႃးၶိတ်ႉတူႇၼၼ်ႉ မၼ်းယူႇၸပ်းလႅၼ်လိၼ်ထႆးၶႃႈလူး။ ၵမ်းၼႆႉ ၶဝ်ဢွၵ်ႇမႃး ၶဝ်ဢၢၼ်းဢွၵ်ႇမၢႆၺွပ်းမၼ်း။ ၵမ်းၼႆႉ တၢင်းဢမေႇရိၵၢၼ်ႇတဵၵ်းမႃးၼႆႉ ထႆးတဵၵ်းမႃးၼႆႉ ၸေႃးၶိတ်ႉတူႇၶဝ် ၸေႃးသၢၼ်းဢွင်ႇၶဝ် DKBA ၶဝ်ၼႆႉ ဢမ်ႇၸၢင်ႈၵႂႃႇလႄႈ ၵမ်းၼႆႉ ၶဝ်ၶိုၼ်းၵႂႃႇယူႇၽၢႆႇမၢၼ်ႈၶိုၼ်းၼႆ။ ၵမ်းၼႆႉ ဝႃႈၶဝ်ၶိုၼ်းယူႇၽၢႆႇမၢၼ်ႈပုပ်ႉၼႆ ထၢမ်ဝႃႈၶဝ်လွတ်ႈယူႇႁႃႉ ၶဝ်ယူႇၽၢႆႇမၢၼ်ႈယဝ်ႉၼႆ မိူၼ်ၸိူင်ႉၼင်ႇ သူၺ်ႇၵူဝ်ႇၵူႇ ဢၼ်ၸေႃးၶိတ်ႉတူႇၶဝ်ယူႇ ဢၼ်ၸေႃးၶိတ်ႉတူႇၶဝ်ယူႇၼၼ်ႉၵေႃႈ မၢၼ်ႈၵေႃႈမႃးမၢင်ႇယူႇတီႈၶႃႈ ၵူၺ်းၵႃႈမႃးမၢင်ႇတူဝ်ၶဝ်မွၵ်ႈၵႃႈၼၼ်ႉၵူၺ်း။ မိူၼ်ၸိူင်ႉၼင်ႇတီႈယူႇၵႅင်ႉၶေႃးသဵၼ်ႇတိူဝ်ႇဝႃႈ ႁိူၼ်းတႅၵ်ႇတႅၵ်ႇဝႃႈ ဝႃႈၸဵတ်းပႅတ်ႇၸၼ်ႉဝႃႈၼႆ မၢၼ်ႈမႃးမၢင်ႇလႅဝ်မူတ်းၶႃႈၼႃႇ။ မၢင်ႇလႅဝ်မူတ်းၼႆၵေႃႈဝႃႈ ဢဝ်ၶႄႇၶဝ်ႈမႃး ဢဝ်ထႆးၶဝ်ႈမႃး မႃးသၢမ်ၽၢႆႇ ႁူမ်ႈၵၼ်ၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇၼႆ မၢၼ်ႈလႆႈၼႃႈလႆႈတႃၵႂႃႇတဵမ်တဵမ်ၶႃႈ။ ထႅမ်လႆႈငိုၼ်းတင်းၼမ်တင်းလၢႆၶႃႈၼႃႇ။ ငိုၼ်းၵႅင်ႉၶေႃးသဵၼ်ႇတိူဝ်ႇ ၶဝ်ဢမ်ႇတၼ်းဢဝ်ၵႂႃႇလႆႈၼၼ်ႉၼႃႇ။ မၢၼ်ႈလႆႈတင်းသွင်တၢင်း ထႅင်ႈတၢင်းၼိုင်ႈၼႆႉ လႆႈသီႇရိၼႃႈတႃၼႃႇ။ ထႅင်ႈတၢင်းၼိုင်ႈၼႆႉ လႆႈ ပေႃးသူၵဵဝ်ႇၶွင်ႈလႆႈၼႃႇ ပေႃးသူၸုမ်းလႂ်မႃးၼႃႇ ၼႃႈတီႈလႂ်မႃး ပေႃးၵဵဝ်ႇၶွင်ႈလႆႈၼႆ ဢၢတ်ႇၸႃႇလႆႈ မၼ်းသၢင်ႈၵႂၢမ်းၼၵ်းၼႃဝႆႉၸိူင်ႉၼႆၼႃႇ။ မိူၼ်တင်းမၼ်းမီးၵႂၢမ်းၶႃႈၼႃႇ မီးတီႈႁႅင်းၼႆႉ တီႈႁိမ်းၵွင်ႈမိူင်း ၵူၺ်းၵႃႈ ဢမ်ႇၸႂ်ႈသိုၵ်း ဢႃႇသီႇ ဢမ်ႇၸႂ်ႈသိုၵ်း ဢႃႇသီႇ လဵင်ႉဝႆႉၵေႃႈ မၼ်းပဵၼ် မၼ်းယူႇၽၢႆႇတႂ်ႈ မၼ်းယူႇၽၢႆႇတႂ်ႈ မၼ်းၶဝ်ႈၵႂႃႇတၢင်းၼႂ်းပုၼ်ႉထႅင်ႈၶႃႈၼေႃႈ၊ မၼ်းၶဝ်ႈတၢင်းၼႂ်းပုၼ်ႉ မၼ်းတေပူၼ်ႉတပ်ႉသိုၵ်း WNA ၶဝ်ၶႃႈၼႃႇ။ WNA ၼၼ်ႉၵေႃႈ ပဵၼ်တပ်ႉသိုၵ်းဝႃႉၶႃႈ ပဵၼ် WNA ၼႃႇ။ ၵူၺ်းၵႃႈ ၵိၼ်ငိုၼ်းလိူၼ်တီႈ UWSA ၵေႃႈၼႃႇ။ ဢၼ်ၼၼ်ႉတႄႉ ၶဝ်ၵေႃႈဢမ်ႇၽိတ်းၵၼ် ဢမ်ႇမေႃးၵၼ်ၼႃႇ၊ ၶဝ်ႁဵတ်းၵေႃႉမႃးႁိုင်ဢႃႈ၊ ၶဝ်ယူႇတၢင်းၼႂ်းပုၼ်ႉၼႃႇ ၵမ်းၼႆႉၼႃႇ။ ၵမ်းၼႆႉ ၵႅင်ႉၶေႃးသဵၼ်ႇတိူဝ်ႇၼႆႉ ပေႃးလတ်းၽၢၼ်ႇ လတ်းၽၢၼ်ႇၼႃႈတီႈ UWNA ပေႃးပူၼ်ႉၼႃႈတီႈ UWNA ဢႃႈ ၶိုၼ်းမႃးၼႃႈတီႈ RCSS/SSA ၶဝ်မႃးတီႈလၵ်းထႆး ပေႃးမႃးတီႈလၵ်းထႆးပုပ်ႉၼႆႉ ၽူင်းလိုဝ်ႈသဝ်းဝႃႈသင်ဝႃႈ ၸိူင်ႉၼႆ ၶဝ်မႃးၶၢတ်ႇဝႆႉမူတ်းယဝ်ႉ။ တင်းဝၼ်းတင်းၶိုၼ်းၼႆႉ ၶဝ်မႃးႁဵတ်းပၢင်တေႃႇပၢင်လွင်းၼႃႇ ႁဵတ်းပိုၼ်ႉတီႈပၢင်ယွၵ်ႇလႅၼ်ဝႃႈၼႆ။ ၵမ်းၼႆႉ သိုဝ်ႇၶၢဝ်ႇမိူင်းထႆးၼႆႉ ၶၢဝ်ႇၶျွင်ႈသၢမ်ၼႆႉၶႃႈၼႃႇ ဢၼ်ပဵၼ်ၶုၼ်ယၢမ်းၼႆႉ ဢဝ်ၶၢဝ်ႇမိူဝ်း ဢဝ်ၼၵ်ႉၶၢဝ်ႇမိူဝ်း ပေႃးမိူဝ်းပုပ်ႉၼႆ ယႄးတမ်းရူတ်ႇထႆး ယႄးထႆး သိုၵ်းထႆးၼႆႉ လွမ်ႉႁွပ်ႈမူတ်းၶႃႈၼႃႇ တီႈလၵ်းထႆးၼႆႉ လွမ်ႉႁွပ်ႈၶူင်းလႅမ်ၵူႈတီႈၼႃႇ။ ၵမ်းၼႆႉ ႁဵတ်းၼၼ်ၵေႃႈ မိူဝ်းၺွပ်းလႆႈတင်းၼမ်တင်းလၢႆၶႃႈၼေႃႈ။